ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။ ၶၢၼ်ၾၢၵ်ႇတၢင်တူဝ် ႁူဝ်ၸႂ်ၵူၼ်းမိူင်း ဢမ်ႇၵိူင်းဝၢင်ႇဝိူဝ်ႈ သႅၼ်ပိူဝ်ႈတွႆႇပူၵ်း ႁႃၸူၵ်းပိုတ်ႇဢွၵ်ႇ သိုပ်ႇမွၵ်ႇပိုၼ်ၽႄႈ လိမ်ႇသႄႈတိုၵ်းၼူၵ်ႇ တူၵ်းၶၢဝ်ႇတွႆႇႁွၵ်ႈမႃး သျၢၼ်းဢွၼ်ႊလၢႆႊရေႇတီႇဢူဝ်ႇ ဢွၵ်ႇလၢႆးၵၢၼ် ဝၼ်းၸၼ်ထိုင်ဝၼ်းသုၵ်း ၵၢင်ၼႂ် 9 မူင်း တေႃႇထိုင် ဝၢႆးဝၼ်း 5 မူင်း www.radio.panglong.org မႂ်ႇသုင်ၶႃႈ။ သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ထုၵ်ႇသႂ်ႇလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်း ၶူင်းပွႆႇသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈ။ ထူပ်းၵၼ်မိူဝ်ႈၼႆႉ ပဵၼ်ဝၼ်းၸၼ် ဝၼ်းထီႉ 11 လိူၼ်ထူၼ်ႈ 5 ပီ 2020။ ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၶိုတ်းတၼ်းတွၼ်ႈထီႉ 1 ၶႃႈ သၢႆမွၵ်ႇႁွမ် ယူႇတီႈႁွင်ႈၵၢၼ် သျၢၼ်းရေႇတီႇဢူဝ်ႇ ဢွၼ်ႊလၢႆႊသေ ၶပ်ႉၶိုင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ မိူဝ်ႈၼႆႉ ပီႈၼွင်ႉၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်း ၼွၵ်ႈမိူင်းၼႂ်းမိူင်း လၢၵ်ႇလၢႆးၶိုတ်းတၼ်း လၢႆႁူဝ် မိူၼ်ၼင်ႇ ၶႄႇဢဝ်ၵူၼ်းမိူင်းမၢၼ်ႈ တူၵ်းၶွၵ်ႈတီႈဝူႇႁၢၼ်ႇ သူင်ႇမွပ်ႈၶိုၼ်းလူင်ပွင်ၸိုင်ႈ၊ ထဝ်ႈယိင်းၵူၼ်းမူႇၸေႊ လႆႈယူတ်း လႆႈလူင်းႁူင်းယႃယဝ်ႉသေတႃႉ ပႆႇပၼ်ထူပ်းပီႈၼွင်ႉ၊ တိတ်းလႆႈယႃႈမဝ်းၵမ် ႁူဝ်သႅၼ်မဵတ်ႉ ၼႂ်းၸႄႈဝဵင်းတႃႈၶီႈလဵၵ်း၊ ႁႅင်းၵၢၼ်မိူင်းႁူမ်ႈတုမ် လုၵ်ႉတၢင်းမိူင်းၶႄႇမိူင်းလၢဝ်း ပွၵ်ႈၶိုၼ်းၵဵင်းတုင် ၼပ်ႉႁူဝ်ပၢၵ်ႇ၊ ၸွမ်ၸိုင်ႈမိူင်းၶႄႇ သူင်ႇလိၵ်ႈထိုင် ၶိမ်းၸွင်ႇဢုၼ်း ယိုၼ်ႈမိုဝ်းတႃႇၸွႆႈတေႃႇသူႈတၢင်းပဵၼ်ၶူဝ်ႇဝိတ်ႉ 19 ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း တေဢွၼ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇႁူဝ်ၼႆႉၶႃႈ။ ၶႄႇဢဝ်ၵူၼ်းမိူင်းမၢၼ်ႈ တူၵ်းၶွၵ်ႈတီႈဝူႇႁၢၼ်ႇ သူင်ႇမွပ်ႈပၼ်ၶိုၼ်းလူင်ပွင်ၸိုင်ႈ ဝႃႈၼႆ။ ၵူၼ်းမိူင်းမၢၼ်ႈ ၸိူဝ်းၺႃးတူတ်ႈတၢမ်ႇၶွၵ်ႈဝႆႉ ၼႂ်းမိူင်းၶႄႇသေ ပူၼ်ႉတူတ်ႈဢွၵ်ႇမႃးၶိုၼ်းၼၼ်ႉၼႆ လူင်ပွင်ၸိုင်ႈၶႄႇ သူင်ႇမွပ်ႈပၼ်ၶိုၼ်း တီႈလူင်ပွင်ၸိုင်ႈမိူင်းႁူမ်ႈတုမ် ၼပ်ႉႁူဝ်ပၢၵ်ႇၵေႃႉ။ ဢူးတူႇရိင်ႇ ၽူႈၵွၼ်းၸႄႈဝဵင်းမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ ဢၼ်ၶႄႇသူင်ႇပၼ်မႃး ၵူၼ်းတူၵ်းၶွၵ်ႈ 260 ၵေႃႉၼႆႉ ပဵၼ်ၵူၼ်းတူၵ်းၶွၵ်ႈတီႈမိူင်းဝူႇႁၢၼ်ႇ 141 ၵေႃႉ၊ လိူဝ်ၼၼ်ႉၵေႃႈ ပဵၼ်ၵူၼ်းတူၵ်းၶွၵ်ႈ တီႈတၢင်ႇၸႄႈမိူင်း ၼႂ်းမိူင်းၶႄႇ ဝႃႈၼႆ။ ႁႅင်းၵၢၼ်မိူင်းႁူမ်ႈတုမ် ဢၼ်ထုၵ်ႇတီႉၺွပ်းၶင်တူဝ်ၸိူဝ်းၼၼ်ႉၼႆၶႃႈ ၵမ်ႈၼမ်ပဵၼ်ယွၼ်ႉတၢင်းၽိတ်း ဢမ်ႇၼႄလႆႈဝႂ်ႁပ်ႉႁွင်းၶဝ်ႈမိူင်း ၶေႃႈမုၼ်းဢမ်ႇတဵမ်ထူၼ်ႈ ၸဵမ်ၸိူဝ်းၼႆႉ။ ယူႇတီႈတၢင်းၾင်ႇမိူင်းၶႄႇ မွပ်ႈသူင်ႇၵူၼ်းတူၵ်းၶွၵ်ႈမႃးတၢင်းၾင်ႇမိူင်းတႆးၼႆႉ လႆႈၵူတ်ႇထတ်းပၢႆးယူႇလီ လွင်ႈဝႃႈမီးလူမ်းမႆႈၼၢဝ် ဢမ်ႇၼၢဝ် ၸိူဝ်းၼႆႉသေဢမ်ႇၵႃး ၵူတ်ႇထတ်းပႃးတၢင်းပဵၼ် HIV AIDS ထႅင်ႈလူးၵွၼ်ႇ ဝႃႈၼႆ။ ၵူၼ်းတူၵ်းၶွၵ်ႈ ဢၼ်မွပ်ႈတူဝ်သူင်ႇမႃးၼႆႉ ပဵၼ်ၵူၼ်းမိူင်းတႆး 120 ၵေႃႉ၊ လိူဝ်ၼၼ်ႉၼႆ ပဵၼ်ၵူၼ်းမိူင်းတၢင်းတိူင်းတႃႈၵုင်ႈ ဝဵင်းလိူဝ်ႇ ဢေႇရႃႇဝတီႇ ၸႄႈၵႅင်း ၸႄႈမိူင်းၶျၢင်း လႄႈ မိူင်းရၶႅင်ႇ ၸိူဝ်းၼႆႉ။ ၵူၼ်းၸိူဝ်းၼႆႉၼႆၶႃႈ ၸုမ်းတူင်ႉၼိုင်မူႇၸေႊ လႄႈတင်း ၸုမ်းပရႁိတ ၶပ်းၶိုင်တေႃႉသူင်ႇပၼ် ဝႃႈၼႆ။ ၽၵ်းတူလႅၼ်လိၼ်တႆးၶႄႇ တီႈမူႇၸေႊ ၸိုင်ႈတႆးပွတ်းႁွင်ႇၼႆႉ တႄႇပိၵ်ႉဢိုတ်းမႃး မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 ပီ 2020 ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ဝႃႈၼႆ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ တေဢွၼ်ပီႈၼွင်ႉၶႃႈ မႃးထွမ်ႇထႅင်ႈၶၢဝ်ႇႁူဝ်ၼိုင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈဝႃႈ ထဝ်ႈယိင်းၵူၼ်းမူႇၸေႊ လႆႈလူင်းႁူင်းယႃယဝ်ႉသေတႃႉ ပႆႇပၼ်ထူပ်းပီႈၼွင်ႉဝႃႈၼႆ။ ထဝ်ႈယိင်းဢႃႇယုလႆႈ 87 ပီ ဢၼ်ၸပ်းတၢင်းပဵၼ်ၸိူဝ်းမႅင်းၶူဝ်ႇဝိတ်ႉ-19 တီႈမူႇၸေႊ ၸိုင်ႈတႆးပွတ်းႁွင်ႇၼၼ်ႉ မေႃယႃလႆႈသူင်ႇၵူတ်ႇထတ်းတူၺ်းတၢင်းပဵၼ်မၼ်းၼၢင်းသွင်ပွၵ်ႈ ဢွၵ်ႇၶေႃႈတွပ်ႇမႃးပဵၼ်ၼႄႇၵႃႇတိပ်ႉ ဢမ်ႇထူပ်းႁၼ်ၸိူဝ်းမႅင်းသေ ယူႇတီႈမေႃယႃၶဝ် လႆႈပၼ်ၶႂၢင်ႉလူင်းႁူင်းယႃယဝ်ႉဝႃႈၼႆ။ တွၵ်ႇတိူဝ်ႇ ႁၼ်ၼၢႆႇၸူဝ်း ၽူႈၵွၼ်းႁူင်းယႃမူႇၸေႊ လၢတ်ႈတီႈၽူႈတွႆႇႁွၵ်ႈဝႃႈ လႆႈသူင်ႇၵူတ်ႇထတ်းထႅင်ႈသွင်ပွၵ်ႈသေ တင်းသွင်ပွၵ်ႈ ဢွၵ်ႇၶေႃႈတွပ်ႇမႃးပဵၼ်ၼႄႇၵႃႇတိပ်ႉ ပၢႆးယူႇလီၵေႃႈ ၶႅမ်ႉမႃးယဝ်ႉလႄႈ ၸင်ႇပၼ်ၶႂၢင်ႉလူင်းႁူင်းယႃဝႃႈၼႆ။ ၵူၺ်းၵႃႈဝႃႈ တေလႆႈသိုပ်ႇၵုမ်းတူဝ် တီႈႁူင်းႁႅမ်း 7 ဝၼ်း တီႈႁိူၼ်းထႅင်ႈ 7 ဝၼ်း ႁူမ်ႈၵၼ်တင်းမူတ်း 14 ဝၼ်း။ ၼႂ်း 14 ဝၼ်းၼၼ်ႉၼႆ တေၵူတ်ႇထတ်းတၢင်းပဵၼ်ထႅင်ႈသေ ၸင်ႇတေပၼ်ၶႂၢင်ႉဢွၵ်ႇၼွၵ်ႈႁိူၼ်းယေး ႁူပ်ႉပီႈၼွင်ႉၵူၼ်းၼႂ်းပိုၼ်ႉတီႈလႆႈဝႃႈၼႆၶႃႈ။ တေႃႈလဵဝ်ၼႆႉ တီႈႁူင်းယႃၵူၼ်းမိူင်း ၸႄႈဝဵင်းမူႇၸေႊၼႆႉ ၵူၼ်းထၢင်ႇထိူမ်မိူၼ်ၵူၼ်းတိတ်းၸပ်းၸိူဝ်းမႅင်းတၢင်းပဵၼ်ၼႆႉ မီးဝႆႉႁူၵ်းၵေႃႉ။ ၼႂ်းႁူၵ်းၵေႃႉၼၼ်ႉ တႃႇသၢမ်ၵေႃႉ လႆႈသူင်ႇၵူတ်ႇထတ်းတၢင်းပဵၼ်သေ ဢွၵ်ႇၶေႃႈတွပ်ႇမႃးပဵၼ်ၼႄႇၵႃႇတိပ်ႉ။ ၵိုတ်းထႅင်ႈသၢမ်ၵေႃႉၼၼ်ႉတႄႉၼႆ တိုၵ်ႉသူင်ႇၼမ်ႉလၢႆး ဢၢင်ႈဢၢၵ်ႇၶဝ်ၵူတ်ႇထတ်းဝႆႉယူႇဝႃႈၼႆၶႃႈ။ ထဝ်ႈယိင်းမူႇၸေႊၼႆႉၼႆ ႁွင်ႈၵၢၼ်ၾၢႆႇပၢႆးယူႇလီမိူင်း ႁူမ်ႈတုမ်ပိုၼ်ၽၢဝ်ႇၵူတ်ႇထတ်းႁၼ်ၺႃးၸိူဝ်းမႅင်းတၢင်းပဵၼ် မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2020 ယၢမ်းၵၢင်ၶမ်ႈ 8 မူင်း မၼ်းၼၢင်းၼႆႉၼႆ ၸင်ႇႁႃၵႂႃႇဢႅဝ်ႇမိူင်းတူႇပၢႆး မႃးမိူဝ်ႈလိူၼ်ထူၼ်ႈထီႉ 3 ၼၼ်ႉၵူၺ်း။ မၼ်းၼၢင်းပဵၼ်ဢႆၶေႃးၸဵပ်းလႄႈ ၼႅတ်ႈၵႂႃႇႁူင်းယႃ ၵူတ်ႇထတ်းတူၺ်း ၸင်ႇလႆႈႁူႉဝႃႈ ၸပ်းၸိူဝ်းမႅင်းတၢင်းပဵၼ်ၶူဝ်ႇဝိတ်ႉ-19 ဝႃႈၼႆ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၼႆႉၵေႃႈ ပဵၼ်ၶေႃႈမုၼ်းၶိုပ်ႈၼႃႈၼႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၶူဝ်ႇဝိတ်ႉ ဢၼ်ၽႄႈယူႇဝႆႉ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇႁူဝ်ၼႆႉထႅင်ႈၶႃႈ။ မႃးထွမ်ႇတူၺ်းၶၢဝ်ႇတၢင်းပွတ်းဢွၵ်ႇၼႆၶႃႈၼေႃႈ။ တီႈလႆႈယႃႈမႃႉႁူဝ်သႅၼ်မဵတ်ႉ ၼႂ်းၸႄႈဝဵင်းတႃႈၶီႈလဵၵ်း။ ဝၼ်းထီႉ 7 လိူၼ်ထူၼ်ႈ 5 ပီ 2020 ယၢမ်းဝၢႆးဝၼ်း မွၵ်ႈ 1 မူင်းၼႆၶႃႈ ယူႇတီႈပလိၵ်ႈတႃႈၶီႈလဵၵ်း ၵူတ်ႇထတ်းတီႉလႆႈၼႂ်းၵႃး ၾေႃႇၸူႇၼိူဝ်ႇ လမ်းၼိုင်ႈၶႃႈၼေႃႈ တီႈႁိမ်းဝၢၼ်ႈၽၵ်းႁီႉ ၼိူဝ်သဵၼ်ႈတၢင်းတႃႈၶီႈလဵၵ်း မိူင်းသၢတ်ႇ ၼႂ်းၸႄႈဝဵင်းတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇၶူင်း ပဵၼ်လူတ်ႉၵႃးဢၼ်မွင်လီပူႇ ဢႃႇယု 21 ပီ လႄႈ မွင်လေႃးငီႇ ဢႃႇယု 22 ပီ ႁေႃႈမႃး။ ၵူတ်ႇထတ်းႁၼ်မႅၼ်ႈၼႂ်းၵႃးယႃႈမႃႉတင်းမူတ်း 300,000 မဵတ်ႉ။ ၼႂ်းလိၵ်ႈပိုၼ်ၽၢဝ်ႇၼၼ်ႉ ဢွၵ်ႇဝႆႉဝႃႈ တင်းမူတ်းတီႉလႆႈယႃႈမႃႉ 300,000 မဵတ်ႉ မႅၼ်ႈငိုၼ်း 30,000 သႅၼ်ပျႃး ၾူၼ်းသွင်လုၵ်ႈ။ လူတ်ႉၵႃးၼၼ်ႉၼႆႉ လုၵ်ႉတၢင်းမိူင်းသၢတ်ႇ မႃးတၢင်းတႃႈၶီႈလဵၵ်း။ ၵူၼ်းသွင်ၵေႃႉဢၼ်တီႉၺွပ်းလႆႈၼၼ်ႉ ပဵၼ်ၵူၼ်းဝၢၼ်ႈၼမ်ႉၶမ်း ၼမ်ႉၶမ်းၼႆႉၼႃႇ ႁွင်ႉၼႃးၶႃးတႂ်ႈ မိူင်းသၢတ်ႇ ဝႃႈၸိူင်ႉၼႆ။ ၵဵဝ်ႇၵပ်းလွင်ႈၼႆႉသေ ယူႇတီႈၽူႈမီးပုၼ်ႈၽွၼ်းပလိၵ်ႈၶဝ် လႆႈပိုတ်ႇလိူင်ႈၸွႆးတြႃး ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ တီႈႁူင်းပလိၵ်ႈၸႄႈဝဵင်းတႃႈၶီႈလဵၵ်းဝႆႉယဝ်ႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၼႆၶႃႈ။ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇၶၢဝ်ႇႁူဝ်ၼႆႉထႅင်ႈၶႃႈ။ မႃးထွမ်ႇတူၺ်းၶၢဝ်ႇႁႅင်းၵၢၼ်ဢိတ်းၼိုင်ႈၼႆၶႃႈၼေႃႈ။ ႁႅင်းၵၢၼ်မိူင်းႁူမ်ႈတုမ် လုၵ်ႉမိူင်းၶႄႇ မိူင်းလၢဝ်း ပွၵ်ႈထိုင်ၵဵင်းတုင် ၼပ်ႉႁူဝ်ပၢၵ်ႇ ဝႃႈၼႆ။ ဝၼ်းထီႉ 8 လိူၼ်ထူၼ်ႈ 5 ပီ 2020 ယၢမ်းၵၢင်ၶမ်ႈ ႁႅင်းၵၢၼ်မိူင်းႁူမ်ႈတုမ် ဢၼ်လႆႈၵုမ်းတူဝ်တီႈတၢင်းမိူင်းလၢဝ်း တဵမ် 21 ဝၼ်းယဝ်ႉၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ၼႃႈလိၼ်ၶိုၵ်ႉတွၼ်းမၢႆ 4 မိူင်းလၢဝ်း လႆႈမွပ်ႈပၼ်တၢင်းလူင်ပွင်ၸိုင်ႈ သူင်ႇပွၵ်ႈမႃးတၢင်းၸႄႈဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း တင်းမူတ်း 645 ၵေႃႉ ဝႃႈၼႆၶႃႈ။ ႁႅင်းၵၢၼ်မိူင်းႁူမ်ႈတုမ် ဢၼ်လုၵ်ႉတၢင်းမိူင်းၶႄႇ မိူင်းလၢဝ်းမႃးၼၼ်ႉၼႆ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ-19 လႄႈ ႁၢမ်းၵၢၼ်ႁၢမ်းငၢၼ်း ၸင်ႇလႆႈပွၵ်ႈၶဝ်ႈမႃး။ ၸိူဝ်းၶဝ်ၵႂႃႇႁဵတ်းၵၢၼ်ၼႂ်းသူၼ်ယၢင် သူၼ်ဢွႆႈ ႁဵတ်းၵၢၼ်ၼႂ်းႁူင်းၵၢၼ်တေႃႇလွင်း ၸိူဝ်းၼႆႉ။ ႁႅင်းၵၢၼ်မိူင်းႁူမ်ႈတုမ် ဢၼ်ပွၵ်ႈမႃးၼႆႉၼႆ ၵမ်ႈၼမ်ပဵၼ်ၵူၼ်းတၢင်းပွတ်းၸႄႈမိူင်းရၶႅင်ႇ ၸိူဝ်းၼၼ်ႉၼႆၼေႃႈ တၢင်းပွတ်းလိၼ်ထုင်ႉပဵင်းၼႆၶႃႈ။ လိူဝ်ၼၼ်ႉၼႆၵေႃႈ မီးတၢင်းပွတ်းလိၼ်ထုင်ႉပဵင်းၼႆဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ တၢင်းမိူင်းထႆးၵေႃႈ သူင်ႇႁႅင်းၵၢၼ်ပွၵ်ႈၶဝ်ႈမႃးတၢင်းတႃႈၶီႈလဵၵ်းၵေႃႈမီး။ ၾၢႆႇၼိုင်ႈတၢင်းၼိုင်ႈၼႆ ႁႅင်းၵၢၼ်ၸိူဝ်းပွၵ်ႈၶဝ်ႈမႃးတၢင်းလဝ်ႉၵၢႆႇ ၼႃႈလိၼ်ၶိုၵ်ႉတွၼ်းမၢႆ 1 ၵူဝ်းၵၢင်ႉ ၵူဝ်းၵၢင်ႉၵေႃႈမီး ဢိၵ်ႇပွၵ်ႈၶဝ်ႈမႃးတၢင်းၸႄႈဝဵင်းမူႇၸေႊ ၸိူဝ်းၼႆႉၵေႃႈမီး ဝႃႈၼႆ။ ၶေႃႈမုၼ်းဢၼ်ၼႆႉၵေႃႈ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ဢေႃႈၶႃႈ ၵမ်းၼႆႉ ပီႈၼွင်ႉၶႃႈ ႁပ်ႉထွမ်ႇႁဝ်းၶႃႈ ယူႇတီႈလႂ် ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ တွင်ႈတၵ်ႉလႄႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈၼႃႇ ပၼ်တၢင်းႁၼ်ထိုင်မႃးလႆႈ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉၼႆၵေႃႈ ယွၼ်းႁႂ်ႈပီႈၼွင်ႉၶႃႈ သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ၵမ်းၼႆႉ တေဢွၼ်ပီႈၼွင်ႉၶႃႈ ၵႂႃႇထွမ်ႇတူၺ်းၶၢဝ်ႇၼွၵ်ႈမိူင်းၼႆၶႃႈ။ ႁဝ်းၶႃႈတေဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈ ၸွမ်ၸိုင်ႈၶႄႇၶႃႈ သူင်ႇလိၵ်ႈထိုင် ၶိမ်းၸွင်ႇဢုၼ်း ယိုၼ်ႈမိုဝ်း တႃႇၸွႆႈတေႃႇသူႈတၢင်းပဵၼ်ၶူဝ်ႇဝိတ်ႉ ဝႃႈၼႆ။ ဝၼ်းထီႉ 10 လိူၼ်ထူၼ်ႈ 5 ပီ 2020 ၶႃႈ သိုဝ်ႇၶၢဝ်ႇ AFP ပိုၼ်ၽၢဝ်ႇဝႃႈ ၸွမ်ၸိုင်ႈမိူင်းၶႄႇ သီၸိၼ်ႉၽိင် တႅမ်ႈလိၵ်ႈသူင်ႇထိုင် ၶိမ်းၸွင်ႇဢုၼ်း ၽူႈၼမ်းၵူဝ်းရီးယႃးႁွင်ႇ ယိုၼ်ႈမိုဝ်းတႃႇပၼ်တၢင်းၸွႆႈထႅမ် ပိူဝ်ႈတႃႇတေႃႇသူႈတၢင်းပဵၼ်ၶူဝ်ႇဝိတ်ႉ 19။ ၵူဝ်းရီးယႃးႁွင်ႇတႄႉ ပၢၵ်ႈပႅတ်ႈတႃႇသေႇဝႃႈ ဢမ်ႇမီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်။ သီၸိၼ်ႉၽိင် ၸွမ်ၸိုင်ႈမိူင်းၶႄႇ လၢတ်ႈဝႃႈ ႁဝ်းၶႃႈမႆႈၸႂ်ထိုင်လွင်ႈပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်းၵူဝ်းရီးယႃးႁွင်ႇၵူႈၵေႃႉ။ ႁဝ်းၶႃႈယိၼ်းလီတေၸွႆႈထႅမ် တႃႇတေတေႃႇသူႈတၢင်းပဵၼ်ၼႆႉ။ လိူဝ်ၼၼ်ႉၼႆ သီၸိၼ်ႉၽိင် ယင်းမွၵ်ႇလၢတ်ႈၶေႃႈၵႂၢမ်းယိၼ်းၸူမ်းထိုင် ၶိမ်းၸွင်ႇဢုၼ်း တီႈယုၵ်ႉယွင်ႈဝႃႈ ၶႄႇႁႄႉၵင်ႈတၢင်းပဵၼ်လႆႈလီၼႆၶႃႈ။ သိုဝ်ႇၶၢဝ်ႇ KCNA ပိုၼ်ၽၢဝ်ႇဝႃႈ ယူႇတီႈ ၶိမ်းၸွင်ႇဢုၼ်း လႆႈတႅမ်ႈလိၵ်ႈသူင်ႇထိုင်ၸွမ်ၸိုင်ႈၶႄႇ ယုၵ်ႉယွင်ႈဢဝ်ၵုင်ႇမုၼ် ဢၼ်ၶႄႇႁႄႉၵင်ႈလႆႈတၢင်းပဵၼ်ၶူဝ်ႇဝိတ်ႉလႄႈ လၢတ်ႈပႃးဝႃႈ လွင်ႈမိုတ်ႈၵိုဝ်းၸမ်ၸႂ်သွင်ၸိုင်ႈမိူင်း တေမၼ်ႈၵိုမ်းၵႂႃႇမိူဝ်းၼႃႈၶၢဝ်းၵႆၼႆယဝ်ႉ။ ၵူၺ်းၵႃႈဝႃႈ ၽိုၼ်လိၵ်ႈၼၼ်ႉ သူင်ႇမိူဝ်ႈလႂ်ဢမ်ႇလႆႈႁူႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ ပီႈၼွင်ႉၽူႈထွမ်ႇငိၼ်းသဵင်တႆးႁဝ်းၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈ။ ဝၼ်းမိူဝ်ႈၼႆႉၶႃႈၼေႃႈ သင်ဝႃႈမီးတီႈယုပ်ႈယွမ်းၸိူင်ႉႁိုဝ်ၼႆၵေႃႈ ယွၼ်းႁႂ်ႈပီႈၼွင်ႉၶႃႈ ပွႆႇဝၢင်းၶႂၢမ်းပၼ်ယႂ်ႇၼမ်သေၵမ်း။ သင်ဝႃႈပီႈၼွင်ႉၶႃႈ မီးၶေႃႈမုၼ်းၶၢဝ်ႇ ဢၼ်တီႈၶိုပ်ႈၼႃႈ ဢပ်ႉတဵတ်ႉ ၵဵဝ်ႇလူၺ်ႈလွင်ႈၶၢဝ်ႇငၢဝ်း ဢၼ်တီႈႁဝ်းၶႃႈထွမ်ႇၵႂႃႇမိူဝ်ႈၼႆႉၼႆၸိုင် သူင်ႇမႃးပၼ်လႆႈယူႇၶႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉၶႃႈ။ ဢေႃႈ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် လွတ်ႈၽေးၶဵၼ် လွတ်ႈတၢင်းပဵၼ်ၶူဝ်ႇဝိတ်ႉၵၼ်သေၵမ်းၶႃႈ။ မႂ်ႇသုင်ၶႃႈ။ ၶၢၼ်ၽၢၵ်ႇတၢင်တူဝ် ႁူဝ်ၸႂ်ၵူၼ်းမိူင်း ဢမ်ႇၵိူင်းဝၢင်ႇဝိုဝ်ႈ သႅၼ်ပိူဝ်ႈတွႆႇပူၵ်း ႁႃၸူၵ်းပိုတ်ႇဢွၵ်ႇ သိုပ်ႇမွၵ်ႇပိုၼ်ၽႄႈ လိမ်ႇသႄႈတိုၵ်းၼူၵ်ႇ တူၵ်းၶၢဝ်ႇတွႆႇႁွင်ႉမႃး သျၢၼ်းဢွၼ်ႊလၢႆႊရေႇတီႇဢူဝ်ႊ ဢွၵ်ႇလၢႆးၵၢၼ်ဝၼ်းၸၼ်ထိုင်ဝၼ်းသုၵ်း ၵၢင်ၼႂ် 9 မူင်း တေႃႇထိုင်ဝၢႆးဝၼ်း 5 မူင်း www.radio.panglong.org မႂ်ႇသုင်ၶႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၽၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။